မႂ်ႇသုင်ၶႃႈ။ တိုၵ်ႉထၢႆႇဢေႃႈ။ တေထၢမ်ထီႇႁႃႉ ထၢမ်ထီႇႁႃႉ။ ဢၼ်တီႈၼႆႈၼႆႉ ၶဝ်သူင်ႇမႃးၼႆႉ တေမႅၼ်ႈပုၼ်ႉၼႃႇ။ ၸၢမ်းလႆႈဢီႈဝႃႈလႄႈၼႃႇ။ 353 လႄႈၵေႃႈ 853 တၢမ်းတႄႉလႄႈ တၢမ်းတႄႉ ဢၼ် မီးသွင်တူဝ်ၼၼ်ႉၼႃႇ မီးသွင်တူဝ်ၼၼ်ႉၼႃႇ။ ၼႆႉၵေႃႈ 353 မီးသွင်တူဝ်ၵူၺ်း။ 853။ ၶႃႈ ၶႃႈ ၶႃႈ။ ၸွင်ႇ မႂ်ႇသုင်ၶႃႈ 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 မႂ်ႇသုင်ၶႃႈ။ ၸွင်ႇယိၼ်းသဵင်ဢဝ်ႁႂ်ႈၼႆႉ မိူဝ်ႈၵႆႈတိုၵ်ႉဝႃႈတေထွမ်ႇတူၺ်းသဵင် ၵေႃႈမီးသၢႆၶဝ်ႈမႃး ၼႂ်းမိူင်းတႆး ထူဝ်းမႃး ၵေႃႈ ၸွင်ႇယိၼ်းသဵင်ယဝ်ႉၶႃႈ။ ထွမ်ႇလႆႈၵမ်းမႃး။ မႂ်ႇသုင်ၶႃႈ မႂ်ႇသုင်ၶႃႈ။ သဵင်တွင်ႈလႆႈယိၼ်းၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ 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 မႂ်ႇသုင်ၶႃႈ။ ၸွင်ႇယိၼ်းသဵင်ဢဝ်ႁႂ်ႈၼႆႉ ၶႂ်ႈတိုၵ်ႉဝႃႈတေထွမ်ႇတူၺ်းသဵင် ၵေႃႈမီးသၢႆၶဝ်ႈမႃး ၼႂ်းမိူင်းတႆးမႃး ၵေႃႈ ၸွင်ႇယိၼ်းသဵင်ယဝ်ႉၶႃႈ။ ၵိၼ်ဢွၼ်တၢင်းၼႃႇ ၵိၼ်။ ၶိုၼ်ႈယႂ်ႇမႂ်ႇသုင် ၶိုၼ်ႈယႂ်ႇမႂ်ႇသုင်။ လႆႈယဝ်ႉၶႃႈ ၸမ်လႅပ်ႈယဝ်ႉၶႃႈ။ မိူဝ်ႈၼႆႉ ၶႃႈၵေႃႈတေဢဝ် ၵႃႇထႃႇ လႆႈငိုၼ်းၵူႈဝၼ်းၼႆၶႃႈဢႃႈ။ ၵႃႇထႃႇမိူဝ်ႈၼႆႉၶႃႈၼႃႈ ၵႃႇထႃႇလႆႈငိုၼ်းၵူႈဝၼ်း လႆႈငိုၼ်းၵူႈဝၼ်း လႆႈငိုၼ်းၵူႈယၢမ်းၼႆၶႃႈဢႃႈ။ ၵႃႇထႃႇ လႆႈငိုၼ်းၵူႈဝၼ်း လႄႈ လႆႈငိုၼ်းၵူႈယၢမ်းၼႃႇၶႃႈ။ ၶႃႈတႅမ်ႈဝႆႉဢႃႈ။ ၵမ်းၶႃႈတေပၼ်တူၺ်းတူင် ပဵၼ်တူဝ်ပေႃႉဝႆႉဢႃႈၶႃႈ။ ၶႃႈပေႃႉဝႆႉဢႃႈ။ မႂ်ႇသုင်ၶႃႈၼႃႇ ထၢမ်တူၺ်းသဵင်ထႅင်ႈၵမ်း။ ၸဝ်ႈၶိူင်ႈတိုၵ်ႉႁဵတ်းၵွၵ်ႈၵွၵ်ႈၵႅၵ်ႈၵႅၵ်ႈဢႃႈ လႆႈၼေႃႈ။ မိူဝ်ႈၵႆႈ ႁၢင်ႈယိၼ်းလီလိူဝ်ၼႆႉၵွၼ်ႇၼႃႇ။ မိူဝ်ႈၵႆႈ ၵမ်းၼိုင်ႈ ဢမ်ႇယိၼ်းလီလႄႈ။ ၵႃႇထႃႇလႆႈငိုၼ်းၵူႈဝၼ်း လႄႈ လႆႈငိုၼ်းၵူႈယၢမ်းၼႃႇၶႃႈ။ ၶႃႈတႅမ်ႈဝႆႉဢႃႈ။ ၵမ်းၶႃႈတေပၼ်တူၺ်းတူင် ပဵၼ်တူဝ်ပေႃႉဝႆႉဢႃႈၶႃႈ။ ပေႃႉဝႆႉဢႃႈ။ မႂ်ႇသုင်ၶႃႈၼႃႇ ထၢမ်တူၺ်းသဵင် လႆႈၶႃႈ။ ၵူတ်းသျႄးႁႂ်ႈၵမ်း။ မႂ်ႇသုင်ၶႃႈၼႃႇ ထၢမ်တူၺ်းသဵင် လႆႈၶႃႈ။ မႂ်ႇသုင်ၶႃႈ။ မိူဝ်ႈၼႆႉ ပဵၼ်ဝၼ်းထီႉ 16 ၼႂ်း 8 လိူၼ် 2021။ မိူဝ်ႈၼႆႉၵေႃႈ ပဵၼ်ဝၼ်းတီႈမိူင်းၼႆႉၼႆႉ တီႈမိူင်းႁဝ်းၶႃႈယူႇၼႆႉ ပဵၼ်ဝၼ်းပိူၼ်ႈႁဵတ်းထီႇဢွၵ်ႇ။ ပေႃးမၢင်ၵေႃႉ ၵမ်ႈၽွင်ႈၶဝ်ၵေႃႈ ၵျိူၵ်ႈထူဝ်းထီႇ ဝႃႈ ပေႃးတိူဝ်ႉထီႇ ဝၼ်းထီႉ 16 ပွၵ်ႈၼိုင်ႈ၊ ဝၼ်းထီႉ 1 ပွၵ်ႈၼိုင်ႈ၊ 1 လိူၼ်ၼႆႉ သွင်ပွၵ်ႈ။ မီးယူႇ ၵူၼ်းတိူဝ်ႉၵေႃႈ ၵွပ်ႈပိူဝ်ႈဝႃႈ ၵူၼ်းတင်းၼမ်တင်းလၢႆ ၽွမ်ႉၵၼ်လဵၼ်ႈ ဝႃႇသၼႃႇပႃးမိူၼ်ၵၼ်လႄႈ ၸၢမ်းတူၺ်းႁင်းၽႂ်ႁင်းမၼ်း။ မိူဝ်ႈၼႆႉလႄႈဝႃႈ ပဵၼ်ဝၼ်းလီ ဝၼ်းလၢပ်ႈလီ ဝၼ်းမီးလၢပ်ႈ ဝၼ်းဢၼ်ၵူၼ်းလႆႈငိုၼ်းၼမ် ဢၼ်ၵူၼ်းဢၼ်ၵၢမ်ႇလီၶဝ် လၢပ်ႈလီၶဝ်ၼေႃႈ။ ယွၼ်းႁႂ်ႈပဵၼ်ၵူၼ်းၵၢမ်ႇလီၵူႈၵေႃႉ၊ ယွၼ်းႁႂ်ႈပဵၼ်ၵူၼ်းမီးလၢပ်ႈလီၵူႈၵေႃႉ၊ ယွၼ်းႁႂ်ႈပဵၼ်ၵူၼ်းၵျူဝ်းလီၵူႈၵေႃႉၶႃႈ။ ၶႃႈႁဝ်းတေဢဝ်ၵႃႇထႃႇ ဢၼ်လႆႈဝႃႈ မီးၸိုဝ်ႈဝႃႈ ငိုၼ်းၶဝ်ႈၵူႈဝၼ်း လႄႈ ငိုၼ်းၶဝ်ႈၵူႈယၢမ်း ၼႆၶႃႈဢေႃႈ။ ၵႃႇထႃႇၼႆႉ လွတ်ႈ တင်ႈတႄႇႁဝ်းတိုၼ်ႇမႃး၊ ပေႃးႁဝ်းတိုၼ်ႇမႃးၵေႃႈ ႁဝ်းၵေႃႈလွတ်ႈၸပ်းသူပ်းႁဝ်းၵေႃႈ ၵႂႃႇမႃး ႁဵတ်းၼႆၵေႃႈလႆႈၶႃႈၼႃႇ။ ၵႂႃႇယူႇ ပႆယူႇၵေႃႈ လွတ်ႈလႆႈယူႇ၊ ႁဵတ်းၵၢၼ်ယူႇၵေႃႈ လွတ်ႈလႆႈယူႇ၊ ႁေႃႈၵႃးယူႇၵေႃႈ လွတ်ႈလႆႈ၊ ႁေႃႈလူတ်ႉၶိူင်ႈၵေႃႈ ႁေႃႈလူတ်ႉၶိူင်ႈႁေ လွတ်ႈၵေႃႈလႆႈ၊ လွတ်ႈၸပ်းသူပ်းၸပ်းတူဝ်ႁဝ်းၵႂႃႇတိၵ်းတိၵ်း။ ပိူၼ်ႈႁွင်ႉဝႃႈ ၵႂၢမ်းထႆးတႄႉ ၶဝ်ဝႃႈ ၽႃႇဝၼႃႇပဵၼ်ပၸမ်ႇ ၼႆဝႃႈၼေႃႈ။ ပေႃးႁဝ်းပိၼ်ႇၵႂၢမ်းတႆးႁဝ်းၵေႃႈ တေဝႃႈ ဢၼ်လွတ်ႈဢုတႃႇသေႇ ၼႆဝႃႈ၊ လွတ်ႈၸပ်းသူပ်းၸပ်းတူဝ်ႁဝ်းဢုတႃႇသေႇ၊ လႄႈၵေႃႈ ငိုၼ်းၵေႃႈ တေၶဝ်ႈၵူႈဝၼ်း တေၶဝ်ႈၵူႈယၢမ်း ၼႆၶႃႈဢေႃႈ။ ႁဝ်းၶႃႈမႃးထွမ်ႇၸွမ်းၵၼ်ၼေႃႈ။ သႃႇထုၶႃႈ သႃႇထု သႃႇထု။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ႁဵတ်းၸိူင်ႉၼႆၶႃႈ။ သႃႇထု သႃႇထု သႃႇထု။ သီႇလိင်ႇ ၼႃႇမ ဢတ်ႉတၼေႃး သၼ်ႇတိၵမ်ႇ ဢႃႇၵတ်ႉသၼ်ႇတိင်ႇ ၼိဝႃႇရေႇတုင်ႇ ၼ ဝတ်ႉတႃႇတိ ၼိၸ်ႉၸင်ႇ ထၼင်ႇ လႃႇၽင်ႇ ဢႃႇၵတ်ႉသေႇယ ဝႃႈၼႆၶႃႈ။ ဝၢဝ်း တႃႇသေႇၵၼ်ၼႃႇ မီးၵႃႈၼႆႉၵူၺ်း။ လုင်းသြႃႇ ပေႃႈသြႃႇမိူင်းလီ တေလွတ်ႈထ ႁႂ်ႈသူၸဝ်ႈထွမ်ႇၸဵတ်းပႅၼ်ႇၼႃႇ ၸဵတ်းပႅၼ်ႇ။ သီႇလိင်ႇ ၼႃႇမ ဢတ်ႉတၼေႃး သၼ်ႇတိၵင်ႇ ဢႃႇၵသၼ်ႇတိင်ႇ ၼိဝႃႇရေႇတုင်ႇ ၼ ဝတ်ႉတႃႇတိ ၼိၸ်ႉၸင်ႇ ထၼင်ႇ လႃႇၽင်ႇ ဢႃႇၵသေႇယ သီႇလိင်ႇ ၼႃႇမ ဢတ်ႉတၼေႃး သၼ်ႇတိၵင်ႇ ဢႃႇၵသၼ်ႇတိင်ႇ ၼိဝႃႇရေႇတုင်ႇ ၼ ဝတ်ႉတႃႇတိ ၼိၸ်ႉၸင်ႇ ထၼင်ႇ လႃႇၽင်ႇ ဢႃႇၵသေႇယ သီႇလိင်ႇ ၼႃႇမ ဢတ်ႉတၼေႃး သၼ်ႇတိၵင်ႇ ဢႃႇၵသၼ်ႇတိင်ႇ ၼိဝႃႇရေႇတုင်ႇ ၼ ဝတ်ႉတႃႇတိ ၼိၸ်ႉၸင်ႇ ထၼင်ႇ လႃႇၽင်ႇ ဢႃႇၵသေႇယ သီႇလိင်ႇ ၼႃႇမ ဢႃႇၵသေႇယ ၵၼ်ႇတေႃးၶႃႈ သီႇလိင်ႇ ၼႃႇမ ဢတ်ႉတၼေႃး သၼ်ႇတိၵင်ႇ ဢႃႇၵသၼ်ႇတိင်ႇ ၼိဝႃႇရေႇတုင်ႇ ၼ ဝတ်ႉတႃႇတိ ၼိၸ်ႉၸင်ႇ ထၼင်ႇ လႃႇၽင်ႇ ဢႃႇၵသေႇယ သီႇလိင်ႇ ၼႃႇမ ဢတ်ႉတၼေႃး သၼ်ႇတိၵင်ႇ ဢႃႇၵသၼ်ႇတိင်ႇ ၼိဝႃႇရေႇတုင်ႇ ၼ ဝတ်ႉတႃႇတိ ၼိၸ်ႉၸင်ႇ ထၼင်ႇ လႃႇၽင်ႇ ဢႃႇၵသေႇယ သီႇလိင်ႇ ၼႃႇမ ဢတ်ႉတၼေႃး သၼ်ႇတိၵင်ႇ ဢႃႇၵသၼ်ႇတိင်ႇ ၼိဝႃႇရေႇတုင်ႇ ၼ ဝတ်ႉတႃႇတိ ၼိၸ်ႉၸင်ႇ ထၼင်ႇ လႃႇၽင်ႇ ဢႃႇၵသေႇယ သႃႇထု သႃႇထု သႃႇထု။ ႁႂ်ႈငိုၼ်းၶဝ်ႈၵူႈဝၼ်း ငိုၼ်းၶဝ်ႈၵူႈယၢမ်းသေၵမ်းၶႃႈ။ ငိုၼ်းၶဝ်ႈၵူႈဝၼ်း ငိုၼ်းၶဝ်ႈၵူႈယၢမ်းၼႆၶႃႈ ၵႃႇထႃႇၼႆႉၶႃႈၼေႃႈ။ ၵမ်းၼႆႉ တူၺ်းတူဝ်ၶႃႈၼႃႇ တူၺ်းတူဝ်ၶႃႈ တီႈၼႆႈတူဝ်ၶႃႈၼႃႇ တီႈၼႆႈတူဝ် ၼႆႉၶႃႈ ဢၼ်ၼႆႉတူဝ်ၶႃႈၼေႃႈ။ ဢၼ်ၼႆႉပဵၼ်တူဝ်ၶႃႈ။ ၵမ်းၼႆႉ ပေႃႈမႄႈပီႈၼွင်ႉၶဝ် ၶႂ်ႈတႅမ်ႈဢဝ်ႁင်းၵူၺ်းၼႆၵေႃႈ တႅမ်ႈၼႃႇ၊ တႅမ်ႈဢဝ်ႁင်းၵူၺ်း ၵူႈဢဝ် တႅမ်ႈဢဝ်ႁင်းၵူၺ်းၼႆၵေႃႈလႆႈၶႃႈ။ ပေႃးဝႃႈ ၽႂ်ၵေႃႈယဝ်ႉ လွတ်ႈလႆႈၵူႈၵေႃႉၶႃႈ။ ၵူၼ်းယိင်းၵေႃႈလွတ်ႈလႆႈ ၵူၼ်းၸၢႆးၵေႃႈလွတ်ႈလႆႈ လုၵ်ႈဢွၼ်ႇၵေႃႈလႆႈ ၵူၼ်းလူင်ၵေႃႈလႆႈ ၵူၼ်းၵျွင်းၵေႃႈလႆႈ ၵူၼ်းႁိူၼ်းၵေႃႈလႆႈ လႆႈၵူႈၵေႃႉၶႃႈ။ ၼၢႆးၶၢဝ်ၵေႃႈလႆႈ ယွတ်ႈသေ ယူႇၼႂ်းထမ်ႈၵေႃႈလႆႈ မၼ်းဢမ်ႇလိူၵ်ႈၶႃႈ ဢမ်ႇလိူၵ်ႈၵေႃႉ ဢမ်ႇလိူၵ်ႈယိင်းၸၢႆးၶႃႈၼေႃႈ။ ဢဝ်လွတ်ႈလႆႈၵူႈၵေႃႉၶႃႈဢေႃႈ။ ပဵၼ်ၵႃႇထႃႇ ပေႃးၽႂ်လွတ်ႈလႆႈတႃႇသေႇ ငိုၼ်းၵေႃႈတေၶဝ်ႈၵူႈဝၼ်း ၵူႈယၢမ်း ၼႃႇ။ ၵူတ်းသျႄး တဵၵ်းသျႄးပၼ်ပေႃႈသြႃႇ ၼမ်ၼမ်ၼႃႇ ႁႂ်ႈပဵၼ်တႃႇၼပႃႇရမီႇ ႁႂ်ႈလႆႈပဵၼ်တႃႇၼပႃႇရမီႇ ႁႂ်ႈပဵၼ်တႃႇၼပႃႇရမီႇ ပိင်ႇၺႃႇပႃႇရမီႇ တႃႇၼပႃႇရမီႇ ပိင်ႇၺႃႇပႃႇရမီႇၶႃႈၼေႃႈ။ ႁဝ်းၶႃႈလႆႈႁၼ် ၵႃႇထႃႇၼႆႉ ဢမ်ႇယၢဝ်း ယဝ်ႉၵေႃႈ လႆႈၽွၼ်းလီ လႄႈ ဢဝ်မႃးပၼ် ပဵၼ်ၵႃႇထႃႇလီၶႃႈဢေႃႈ။ ၵႃႇထႃႇငိုၼ်းၶဝ်ႈၵူႈဝၼ်း ၵႃႇထႃႇငိုၼ်းၶဝ်ႈၵူႈဝၼ်း ႁႅင်းထၢတ်ႈၵႃႇထႃႇ ပၼ်ၽွၼ်းလီ ငိုၼ်းၶဝ်ႈၵူႈဝၼ်း ၶဝ်ႈၵူႈယၢမ်းၶႃႈ ၼႃႇ။ ၵူတ်းသျႄးပၼ်ယဝ်ႉၶႃႈ ယိၼ်းၸူမ်းၶႃႈ။ မႂ်ႇသုင်ၶႃႈ ၸူမ်းၼမ်ၼမ်ၶႃႈ ပေႃႈသြႃႇ မွၵ်ႇၵွၼ်တႆး မႂ်ႇသုင်ၶႃႈ ယိၼ်းၸူမ်းၶႃႈ။ မုၼ်ငဝ်းပေႃႈမႄႈ မႂ်ႇသုင်ၶႃႈ ၼႃႇ။ ႁွမ်ႁွမ် မႂ်ႇသုင်ၶႃႈ။ ႁွမ်မွင်ႇ မႂ်ႇသုင်ၶႃႈ။ လၵ်းလဵဝ်ၸႂ်လဵဝ် မႂ်ႇသုင်ၶႃႈ။ ႁွမ်ႁွမ်မွင်ႇ မႂ်ႇသုင်ၶႃႈ ၼေႃႈ။ ၸူမ်းတႄႉတႄႉၶႃႈ မႂ်ႇသုင်ၶႃႈ။ ယိၼ်းၸူမ်းၶႃႈ ပေႃႈသြႃႇ ယိၼ်းၸူမ်းမိူၼ်ၵၼ်ၶႃႈ မႂ်ႇသုင်ၶႃႈ။ ဢၢၼ်ႇငၢႆႈငၢႆႈၶႃႈ ဢၢၼ်ႇငၢႆႈငၢႆႈၼႃႇ။ သီႇလိင်ႇ ၼႃႇမ ဢတ်ႉတၼေႃး။ သီႇလိင်ႇ ၼႃႇမ ဢတ်ႉတၼေႃး။ သီႇလိင်ႇ ၼႃႇမ ဢတ်ႉတၼေႃး။ သၼ်ႇတိၵင်ႇ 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 ဢႃႇၵတ်ႉသၼ်ႇတိင်ႇ ဢႃႇၵတ်ႉသၼ်ႇတိင်ႇ ဢႃႇၵတ်ႉသၼ်ႇတိင်ႇ။ ၼိဝႃႇရေႇတုင်ႇ ၼိဝႃႇရေႇတုင်ႇ ၼိဝႃႇရေႇတုင်ႇ။ ၼဝတ်ႉတတိ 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 ၼႃႇ ၼဝတ်ႉတတိ ၼဝတ်ႉတတိ။ ၼိၵ်ႉၸင်ႇ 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 ထၼင်ႇ ထၼင်ႇ ထၼင်ႇ။ လႃႇၽင်ႇ လႃႇၽင်ႇ လႃႇၽင်ႇ။ ဢႃႇၵတ်ႉသေႇယ ဢႃႇၵတ်ႉသေႇယ ဢႃႇၵတ်ႉသေႇယ။ ၵႃႇထႃႇမီးငိုၼ်းၼမ် လႆႈငိုၼ်းၵူႈဝၼ်း ငိုၼ်းၶဝ်ႈၵူႈဝၼ်း ငိုၼ်းၶဝ်ႈၵူႈယၢမ်း။ သီႇလိင်ႇ ၼႃႇမ ဢတ်ႉတၼေႃး။ သၼ်ႇတိၵင်ႇ ဢႃႇၵတ်ႉသၼ်ႇတိင်ႇ ၼိဝႃႇရေႇတုင်ႇ။ ၼ ဝတ်ႉတတိ ၼိၵ်ႉၸင်ႇ ထၼင်ႇ လႃႇၽင်ႇ ဢႃႇၵတ်ႉသေႇယ ဝႃႈၸိူင်ႉၼႆၼႃႇ၊ ဝႃႈယူႇတင်းဝၼ်းတင်းဝၼ်း ဝႃႈယူႇတႃႇသေႇ။ ပိူၼ်ႈႁွင်ႉဝႃႈ ၽႃႇဝၼႃႇၸပ်းတူဝ် ၽႃႇဝၼႃႇၸပ်းသူပ်းၼႃႇ၊ ဝႃႈတိၵ်းတိၵ်း ဝႃႈတိၵ်းတိၵ်း။ ၵႃႇထႃႇၼႆႉ ၵႃႇထႃႇသင်ၵေႃႈယဝ်ႉ ပေႃးႁဝ်းၶႃႈဝႃႈၼမ်ၼမ်ၵေႃႈ ၼိုင်ႈၼမ်ၼိုင်ႈၵတ်ႉ၊ ဝႃႈၵူႈဝၼ်း တၼ်းမိူဝ်ႈလႂ်ၵေႃႈဝႃႈ၊ ဝႃႈလႆႈၵူႈယၢမ်း ဝႃႈလႆႈၵူႈဝၼ်း ဝႃႈလႆႈၵူႈတီႈၼႃႇ။ ႁႂ်ႈတွင်းၸပ်းတူဝ် ဝႃႈၸပ်းတူဝ်ၸပ်းၶိင်းယူႇတႃႇသေႇ။ မီးငိုၼ်းၵူႈဝၼ်း ငိုၼ်းၶဝ်ႈၵူႈဝၼ်း ငိုၼ်းၶဝ်ႈၵူႈယၢမ်းၼႆၶႃႈ။ ငိုၼ်းၶဝ်ႈၵူႈဝၼ်း ငိုၼ်းၶဝ်ႈၵူႈယၢမ်း။ ယိၼ်းၸူမ်းယႂ်ႇၼမ် ယိၼ်းၸူမ်းယႂ်ႇယႂ်ႇၼမ်ၼမ်ၶႃႈ။ မႂ်ႇသုင်ၶႃႈ။ ယိၼ်းၸူမ်းၶႃႈ။ ၵူတ်းသျႄးၼမ်ၼမ်မႃးလုၵ်ႈ ၵူတ်းသျႄးၼမ်ၼမ် သျႄးပၼ်ပီႈၼွင်ႉ သျႄးပၼ်တႆးၵေႃႉ တႆးၵေႃႉတႆးသေႈ။ ႁဝ်းႁၵ်ႉၽႂ် ႁဝ်းၵေႃႈသူင်ႇပၼ်ၵေႃႉၼၼ်ႉၼႃႇ။ ပေႃးႁၵ်ႉၵူႈၵေႃႉ ၵေႃႈသူင်ႇပၼ်ၵူႈၵေႃႉ တေလႆႈၵုသူဝ်ႇပႃႇရမီႇ တႃႇၼပႃႇရမီႇၼႃႇ တႃႇၼပႃႇရမီႇ ပိင်ႇၺႃႇပႃႇရမီႇ။ ပေႃးႁဝ်းမီးတၢင်းၵိၼ်ဝၢၼ် ႁဝ်းၵေႃႈၸူးၵၼ်ၵိၼ်၊ ပေႃးႁဝ်းမီးၶႃႇတႃႇလီ ႁဝ်းၵေႃႈပၼ်ၵၼ်လွတ်ႈ၊ ပေႃးႁဝ်းမီးၵၢၼ် ႁဝ်းၵေႃႈႁူမ်ႈၵၼ်ႁဵတ်း။ ႁဝ်းလူဝ်ႇမေႃႁၵ်ႉၵၼ်၊ ႁဝ်းလူဝ်ႇမေႃၸွႆႈၵၼ်၊ ႁဝ်းလူဝ်ႇမေႃၽွမ်ႉၵၼ်၊ ႁဝ်းလူဝ်ႇႁၵ်ႉၵၼ်၊ ႁဝ်းလူဝ်ႇၽွမ်ႉၵၼ်၊ ႁဝ်းလူဝ်ႇၸွႆႈၵၼ်၊ တေလႆႈၶိုၼ်ႈယႂ်ႇမႂ်ႇသုင်၊ တေလႆႈၶိုၼ်ႈယႂ်ႇႁိူဝ်ႈႁိူင်း။ ပိူၼ်ႈၼမ်ပိူၼ်ႈလီ၊ ႁဝ်းၼမ်ႁဝ်းလီ၊ လီတေႃႇလီၼႃႇ။ ႁၵ်ႉၵၼ် ၽွမ်ႉၵၼ် ၸွႆႈၵၼ်ဢိူဝ်ႈ လုၵ်ႈဢိူၺ်း။ မေႃႁၵ်ႉၵၼ် မေႃႁၵ်ႉၵၼ် မေႃၽွမ်ႉၵၼ် မေႃၸွႆႈၵၼ်ၼေႃႈ။ ပေႃႈသြႃႇသင်ႇ ၵႂၢမ်းသင်ႇ ၵႃႈၼႆႉၼႃႇ ႁႂ်ႈသူၸဝ်ႈၼႃႇ။ ႁဝ်းပေႃႈသြႃႇၵေႃႈ ယွၼ်းသူးႁႂ်ႈသူၸဝ်ႈ မေႃႁၵ်ႉၵၼ် မေႃၽွမ်ႉၵၼ် မေႃၸွႆႈၵၼ် ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ် ႁူမ်ႈတူဝ် ႁူမ်ႈၸႂ် ႁူမ်ႈဢဵၼ်ႁႅင်း ပဵၼ်ဢၼ်လဵဝ်ၵၼ် ႁၵ်ႉၵၼ် ၽွမ်ႉၵၼ်ၼႃႇ ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်။ မႂ်ႇသုင်ၶႃႈ။ မိူဝ်ႈၼႆႉ ဢဝ်ၵႃႇထႃႇလီမႃးပၼ် ၵႃႈၼႆႉၼႃႇ။ ဢဝ်ၵႂႃႇသျႄးပၼ်တႆးၵေႃႉၼမ်ၼမ် သျႄးပၼ်ၼမ်ၼမ်ၶႃႈ။ ၼိုင်ႈၵေႃႉသၢမ်သျႄးၼႃႇ၊ ၼိုင်ႈၵေႃႉသၢမ်သျႄး သျႄးၼမ်ၼမ်၊ ၼိုင်ႈၵေႃႉၸဵတ်းသျႄး သျႄးၼမ်ၼမ်ၼႃႇ။ ၼိုင်ႈသျႄးၼမ် ၼိုင်ႈလႆႈၵုသူဝ်ႇၼမ်၊ ၽႂ်လႆႈသျႄးၼမ် ၵေႃႈလၢပ်ႈလီၼမ်၊ ၽႂ်လႆႈသျႄးၼမ် လႆႈၵုသူဝ်ႇၼမ်ၼႃႇ၊ ၵုသူဝ်ႇ ၵုသူဝ်ႇၼႃႇ။ သႃႇထုၶႃႈ သႃႇထု သႃႇထုၼႃႇ။ မႂ်ႇသုင်ၶႃႈ။ ယွၼ်းႁႂ်ႈၵူႈၵေႃႉ ယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင် ၶိုၼ်ႈယႂ်ႇႁိူဝ်ႈႁိူင်း ၵူႈၵေႃႉၵူႈၵူၼ်း။ ယွၼ်းႁႂ်ႈၵူႈၵေႃႉ လၢပ်ႈလီၵူႈဝၼ်း ငိုၼ်းၶဝ်ႈၵူႈယၢမ်း မိူၼ်ၼင်ႇၵႃႇထႃႇၼႆႉသေၵမ်းၶႃႈ။ ယွၼ်းႁႂ်ႈၵူႈၵေႃႉ လႆႈႁပ်ႉၽွၼ်းလီၼႃႇ။ ဝႃႈၵႃႇထႃႇ ၼမေႃး ပုတ်ႉထႃႇယ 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 ၼမေႃး ပုတ်ႉထႃႇယ။ သႃႇထု သႃႇထု။ လႆႈလီ ပဵင်းဢူၵ်းပဵင်းၸႂ်သေၵမ်းၶႃႈ။ ဢလူဝ်ႇသၼ်ႇတ ပေႉဝပေႉၸုင်ႇသေၵမ်းၶႃႈ။ လူဝ်ႇယႃႇသၼ်ႇတ ပေႉဝပေႉၸုင်ႇသေၵမ်း။ လႆႈလီ တဵမ်ထူၼ်ႈ ပဵင်းဢူၵ်းပဵင်းၸႂ် ၵူႈၵေႃႉၵူႈၸဝ်ႈသေၵမ်းၶႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ ၶွပ်ႈၸႂ်ၶႃႈ။ ပေႃႈသြႃႇမိူင်းလီ ဢဝ်ၵႃႇထႃႇမႃးပၼ် ၶွပ်ႈၸႂ်ၶႃႈ။ ၶွပ်ႈၸႂ်ၶႃႈ။ ၶွပ်ႈၸႂ်ၶႃႈ။